ပေႃးႁဝ်းတူၺ်း မွၵ်ႇမူဝ်ၼႆႉ မွၵ်ႇမူဝ်ၼႆႉ မၼ်းယူႇတီႈလႂ်။ ၵမ်ႈၽွင်ႈ ဢၼ်ပိူၼ်ႈၵႆႉလႄႇဝႃႈ မွၵ်ႇမူဝ်ၼႆႉ ယူႇတီႈပၢႆလွႆ မၼ်းဢမ်ႇၸႂ်ႈ။ မွၵ်ႇမူဝ်ၼႆႉ မၼ်းယူႇတီႈလႂ်၊ ယူႇတီႈၼႂ်းၼမ်ႉ။ ၵူၺ်းယူႇတီႈၼႂ်းၼမ်ႉၼႆႉ ဢၼ်ၼႆႉ မၼ်းၶိုင်ႈၼႆႉ ၼမ်ႉဢၼ်မီးၵုင်ႇ ၼမ်ႉဢၼ်မီးဢုင်ႇ ဢၼ်မီးဢုင်ႇမီးၵုင်ႇ ဢၼ်မီးဢုင်ႇမီးၵုင်ႇ မီးၵုင်ႇ မီးဝႆၼႃႇ။ ဢၼ်ၼႆႉ ဢၼ်ငဝ်ႈမၼ်းၼႆႉ ငဝ်ႈမွၵ်ႇမူဝ်ၼႆႉ တေလႆႈယူႇတီႈၼႂ်းဢုင်ႇၼၼ်ႉၼႃႇ၊ တေလႆႈယူႇတီႈၼႂ်းဢုင်ႇ။ ဢုင်ႇၼႆႉ မၼ်းသမ်ႉပဵၼ်ၸိူင်ႉႁိုဝ်ၼႆ ၵူၼ်းၼၼ်ႉ ဢမ်ႇၶႂ်ႈယိပ်းဢုင်ႇ။ ပေႃးဝႃႈပဵၼ်ဢုင်ႇၼႆ ပေႃးတေၵႂႃႇယဵပ်ႇသႂ်ႇၼႂ်းမၼ်းၵေႃႈ ၵူၼ်းၼႆႉ လီၸၢင်ႈလီႁၢင်ႈ မၼ်းဝူၺ်ႇမၼ်းႁၢင်ႈၼႆ။ ပေႃးဝႃႈ ႁဝ်းၵႂႃႇယဵပ်ႇၺႃး ၵႂႃႇယဵပ်ႇၸူး ဢုင်ႇဢိတ်းၼိုင်ႈ ႁဝ်းပေႃးလူဝ်ႇဢဝ်ၼမ်ႉသုပ်ႇၵၼ် ဢဝ်ၼမ်ႉလၢင်ႉၵၼ် ႁႂ်ႈမၼ်းမူတ်းသႂ်။ ၼႃႇ ၵူၼ်းဢၼ်တေၼွၼ်းၼႂ်းဢုင်ႇၼႆႉ ၼႂ်းဢုင်ႇၼၼ်ႉ မီးၵႂၢႆးၵူၺ်း ဢၼ်တေၼွၼ်းၼႂ်းဢုင်ႇ။ ၸၢင်ႉၵေႃႈၼွၼ်းသႂ်ႇၼႂ်း ၸၢင်ႉၵေႃႈ ၶဝ်ၵေႃႈၸိူၵ်ႈဢုင်ႇ ငိူၵ်ႈၼႆႉ ၸိူၵ်ႈၼႂ်းဢုင်ႇ။ ၵူၼ်းၼၼ်ႉ ၸိူၵ်ႈယူႇၼႂ်းဢုင်ႇ။ ၵူၼ်းၼၼ်ႉ ၸိူၵ်ႈယူႇၼႂ်းဢုင်ႇၵူၺ်း၊ ၵူၼ်းၼၼ်ႉ ၸိူၵ်ႈဢီႈသင်ၼႆ ၵူၼ်းၼၼ်ႉ ၸိူၵ်ႈမွၵ်ႇမူဝ်ၼႃႇ။ မွၵ်ႇမူဝ်ၼႆႉ ၵူၼ်းႁဝ်းၸိူၵ်ႈ။ ဢမ်ႇၸႂ်ႈၵူၼ်း ယူႇယူႇ ၵူၼ်းထမ်ႇမတႃႇ ၸိူင်ႉၼင်ႇႁဝ်းၼႆႉၵူၺ်း။ ပုတ်ႉထၽြႃးပဵၼ်ၸဝ်ႈၵေႃႈ ဢဝ်မွၵ်ႇမူဝ်ၼႆႉ မႃးတႅၵ်ႈပဵၼ်တီႈလိူင်ႈ တီႈဢုပမႃႇမၼ်းၼႃႇ၊ ဢုပမႃႇမၼ်းသေလႄႈ ႁေႃးတြႃးဝႆႉ။ တၢင်ႇတီႈၼႆႉမီး ၼႂ်းၽႃႇသႃႇတၢင်ႇဢၼ် သႃႇသၼႃႇတၢင်ႇဢၼ်ၼႆႉ ပိူၼ်ႈဢဝ်မွၵ်ႇမူဝ်မႃး ယုၵ်ႉပဵၼ်တူဝ်ယၢင်ႇ ဢုပမႃႇသေလႄႈ လၢတ်ႈၼႄ မီးပုတ်ႉထၽြႃးပဵၼ်ၸဝ်ႈဝႆႉ။ ၵွပ်ႈပိူဝ်ႈၼၼ်လႄႈ တီႈမိူင်းဢူႇရေႃးပႃႇ မိူင်းဢိင်းလႅၼ်ႇၶဝ် တင်းမိူင်းဢမေႇရိၵၢၼ်ႇၶဝ်ၸိူဝ်းၼႆႉ ၸိူဝ်းဢၼ်ၶဝ်မႃးႁူႉလွင်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇယဝ်ႉၼႆ ၶဝ်မႃးလႆႈတူၺ်းလိၵ်ႈတူၺ်းလၢႆး ပိတၵၢတ်ႈသၢမ်ၵွင်ယဝ်ႉ ၶဝ်မႃးႁၼ်မွၵ်ႇမူဝ် ပုတ်ႉထၽြႃးပဵၼ်ၸဝ်ႈလၢတ်ႈလွင်ႈမွၵ်ႇမူဝ် ၶဝ်ဝႃႈ Lotus Buddhist flower ၼႆႉ Lotus Buddhist flower မွၵ်ႇမူဝ်ၼႆႉ ပဵၼ်မွၵ်ႇပုတ်ႉထၽႃႇသႃႇ ၶဝ်ဝႃႈ။ ဢၼ်တီႈၼႆႈၼႆႉ မၼ်းပိူင်ႈၵၼ်ၼႃႇ၊ မွၵ်ႇမူဝ်ၼႆႉ မၼ်းႁၢင်ႈလီ။ ႁဝ်းၵေႃႈၶႂ်ႈဢဝ်လုၵ်ႈၽြႃး၊ ၵွပ်ႈပိူဝ်ႈသင်မၼ်းႁၢင်ႈလီၼႆ မႃးတူၺ်းလႄႈ။ ပေႃႈလဵင်ႉမႄႈလဵင်ႉၶဝ်ဝူၼ်ႉတူၺ်း၊ ၶမ်ႈၼႆႉ ႁဝ်းတေလၢတ်ႈဢၼ်ပွတ်းပွတ်းမၼ်းၵူၺ်းၼႃႇ၊ ဢၼ်ယၢဝ်းမၼ်းၼႆႉ ဢဝ်မိူဝ်းဝူၼ်ႉတီႈႁိူၼ်း၊ ဢဝ်မိူဝ်းဝူၼ်ႉတီႈႁိူၼ်း။ ဢၼ်ၼႆႉၶႂ်ႈ မွၵ်ႇမူဝ်ၼႆႉ မၼ်းပဵၼ်ၸိူင်ႉႁိုဝ်၊ မိူဝ်ႈတႄႇမၼ်းၼႆႉၼႃႇ မၼ်းယူႇတီႈၼႂ်းဢုင်ၼႃႇ၊ မၼ်းယူႇတီႈၼႂ်းဢုင်၊ ယူႇတီႈၼႂ်းဢုင် ၼႂ်းၵုမ်ႇ ယူႇတီႈၼၼ်ႈ။ ပေႃးယဝ်ႉၼႆ မၼ်းႁဵတ်းသင် မၼ်းၶိုၼ်ႈမႃး၊ မၼ်းပူၼ်ႉဢုင်မႃး၊ မၼ်းပူၼ်ႉဢုင် ပူၼ်ႉလူမ်း၊ ပူၼ်ႉဢုင် ပူၼ်ႉလူမ်း မၼ်းၶိုၼ်ႈမႃး ၶိုၼ်ႈမႃးတၢင်းလိူဝ်။ ပေႃးၶိုၼ်ႈမႃး ၵူၺ်းမၼ်းတိုၵ်ႉယူႇတႂ်ႈၼမ်ႉၼႆႉ ယူႇတၢင်းလိူဝ် ယူႇပႃႈလိူဝ်ဢုင် ယူႇပႃႈလိူဝ်လူမ်းၼေႃႈ၊ ၵႂၢမ်းပီႈၼွင်ႉတႆးလႅင်ႁဝ်းဝႃႈ ပႃႈလိူဝ်လူမ်း ပႃႈလိူဝ်ဢုင်။ ၵူၺ်းၵႃႈ တိုၵ်ႉယူႇတႂ်ႈၼမ်ႉ တိုၵ်ႉၸူမ်ၼမ်ႉဢႃႈ။ ႁၢၵ်ႈမၼ်းသမ်ႉ တိုၵ်ႉမီးတီႈလႂ် တိုၵ်ႉယၢင်ႇဝႆႉၼၼ်ႉလႄႈ ယၢင်ႇဝႆႉတီႈၼႂ်းဢုင်။ ဢၼ်ၼႆႉ ဢဝ်ဢုင်ၼႆႉ ႁဵတ်းပဵၼ်ႁႅင်းမၼ်းၼႆႉ မၼ်းၶိုၼ်ႈမႃးၼႃႇ ၶိုၼ်ႈမႃး ၶိုၼ်ႈမႃး ပူၼ်ႉဢုင်ဢိတ်းၼိုင်ႈ ၵေႃႈၼၼ်ႉ ပူၼ်ႉထႅင်ႈၼမ်ၼမ် ပူၼ်ႉထႅင်ႈ 1 ၶိုပ်ႈ ပူၼ်ႉ 2 ၶိုပ်ႈ ပူၼ်ႉ 3 ၶိုပ်ႈ 1 သွၵ်ႇ 2 သွၵ်ႇ။ ၶိုၼ်ႈမႃး မႃးႁွတ်ႈတီႈလႂ် မႃးႁွတ်ႈၼိူဝ်ၼမ်ႉ မႃးႁွတ်ႈၼိူဝ်ၼမ်ႉ။ ပေႃးမႃးႁွတ်ႈၼိူဝ်ၼမ်ႉႁေ မႃးလႆႈသၢႆလႅတ်ႇ မႃးလႆႈသၢႆတႃဝၼ်းၼႃႇ သၢႆၵၢင်ဝၼ်း ၵေႃႈမွၵ်ႇမူဝ်ၼႆႉ မၼ်းၵီႈမႃး ၵီႈဢႃႈ။ မွၵ်ႇမူဝ်ၼႆႉ ပေႃးဝႃႈမၼ်းၵီႈမႃးၼႆ ပေႃႈလဵင်ႉမႄႈလဵင်ႉၶဝ်တူၺ်း မၼ်းယူႇၼႆႉ ယူႇၼိူဝ်ၼမ်ႉ ၵူၺ်းမၼ်းဢမ်ႇယမ်ၼမ်ႉဢႃႈ ၼမ်ႉဢမ်ႇယမ်မၼ်း ၼမ်ႉဢမ်ႇယမ်မၼ်း။ မႃးၵိူဝ်မၼ်း တေမႃးၵူဝ်မၼ်းၼႆႉ မၼ်းၵေႃႈဢမ်ႇၵိူဝ် ဢမ်ႇၵူဝ်။ တီႈၼႆႈၼႆႉ ဢၼ်မၼ်းပိူင်ႈၵၼ်ၼႆႉ ပိူင်ႈၵၼ်ဢီႈသင်ၼႆ ၵူမ်ႇၼႆႉမၼ်း လီဢဵတ်ႇသဵတ်ႇ မၼ်းလီမိူဝ်ႇလီတၢၼ်ႇ မၼ်းလီႁၢင်ႈ လီႁိူဝ်ႇလီႁၢင်ႈ လီဝူၺ်ႇလီႁၢင်ႈ။ ၵူၺ်းၵႃႈ ပေႃးဝႃႈႁဝ်း မၼ်းၶိုၼ်ႈမႃး မွၵ်ႇမူဝ်ၼႆႉ မၼ်းၶိုၼ်ႈမႃးတၢင်းၼိူဝ် ပူၼ်ႉၼမ်ႉမႃး ၵေႃႈၼႆ ၼမ်ႉၵေႃႈဢမ်ႇယမ်မၼ်းၼႃႇ။ ဢုင်ၵေႃႈ ဢမ်ႇၵူဝ်မၼ်းၼႆႉ ဢမ်ႇၵိူဝ်မၼ်းၼႆႉ။ ပုတ်ႉထၽြႃးပဵၼ်ၸဝ်ႈဝႃႈၼႆ ႁဝ်းၼႆႉ ႁဝ်းၵူၼ်းႁဝ်းၼႆႉ ႁဝ်းတေလႆႈၽိုၵ်းၸႂ်ႁဝ်းၼႆႉၼႃႇ တေလႆႈၽိုၵ်းၸႂ်ႁဝ်းၼႆႉ တေၽိုၵ်းမိူၼ်မွၵ်ႇမူဝ် ႁႂ်ႈမၼ်းၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး ႁႂ်ႈမၼ်းပေႃးၵီႈ။ ဢၼ်မွၵ်ႇမူဝ်ၵီႈၼႆႉ ႁွင်ႉဝႃႈ ၵူၼ်းလႆႈတြႃး ၵူၼ်းလႆႈတြႃး။ ၵူၺ်းၵႃႈ တေမွၵ်ႇမူဝ်ၼႆႉ တႃႇတေႁႂ်ႈမၼ်းၵီႈၼႆႉ မၼ်းတေလႆႈ မၼ်းတေၵႂႃႇၽိတ်းၵၼ်တင်းဢုင်ၵေႃႈဢမ်ႇလႆႈ တေၽိတ်းဢုင်ၼႃႇ တေၵႂႃႇၽိတ်းဢုင် တေလႆႈယူႇၸွမ်းဢုင်ၼႆႉ ႁႂ်ႈမၼ်းလႆႈ တေယူႇၸွမ်းၵၼ်။ ၵွပ်ႈပိူဝ်ႈသင်ၼႆ ႁႅင်းၼႆႉ မၼ်းမႃးတီႈဢုင် ယူႇတီႈဢုင် လႆႁႅင်းမႃး။ သၢႆၸႂ်မွၵ်ႇမူဝ်ၼႆႉ မၼ်းယူႇတီႈဢုင်လႄႈတင်းၼမ်ႉၼႆႉ။ ၵူၺ်းပေႃးမီးဢုင်လႄႈတင်းၼမ်ႉၵူၺ်းၼႆ မွၵ်ႇမူဝ်ၼႆႉ မၼ်းၵီႈလႆႈ မၼ်းတေလႆႈၵီႈမိူဝ်ႈလႂ်ၼႆ ပေႃးမၼ်းမႃးႁွတ်ႈၼိူဝ်ၼမ်ႉႁေ လႆလူမ်းႁေ ဢၼ်ၼၼ်ႉလႆသၢႆလႅတ်ႇ လႆတႃဝၼ်းႁေ မၼ်းၸင်ႇလႆႈၵီႈလႆႈ။ လႆလူမ်းႁေ တင်းသၢႆလႅတ်ႇႁေ ၸင်ႇလႆႈၵီႈလႆႈ။ မွၵ်ႇမူဝ်ၼႆႉ တေလႅၼ်ႈပၢႆႈဢုင် တေလႅၼ်ႈပၢႆႈၼမ်ႉၼႆ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ဢၼ်ၼႆႉပဵၼ်ဢုပမႃႇမၼ်း ဢၼ်ႁဝ်းၶႂ်ႈလၢတ်ႈၼႄ။ ၵမ်းၼႆႉ ႁဝ်းသမ်ႉတေဢဝ်ၼႆႉသေ လၢတ်ႈၼႄလွင်ႈထမ်ႇမ။ ဢုင်ၼႆႉ မၼ်းမိူၼ်ဢီႈသင်ၼႆ မၼ်းမိူၼ်တုၵ်ႉၶ တုၵ်ႉၶၼႂ်းမိူင်းၵူၼ်း တုၵ်ႉၶၼႂ်းမိူင်းၵူၼ်း။ တူဝ်ၶၼ်ႇထႃႇႁဝ်း ဢၼ်ႁဝ်းလႆႈဝႆႉၼႆႉၼႃႇ၊ တူဝ်ၸႂ်ႁဝ်း ဢၼ်ႁဝ်းလႆႈဝႆႉၼႆႉ မၼ်းမိူၼ်ဢုင်ၼႃႇ၊ မိူၼ်ဢုင်။ ပေႃႈလဵင်ႉမႄႈလဵင်ႉၶဝ် မႃးပႂ်ႉႁဝ်း ၸဵမ်မိူဝ်ႈၵၢင်ၼႂ် 8 မူင်းၼႆႉ ၵိၼ်ၶဝ်ႈၼႂ်ယဝ်ႉ၊ ၵိၼ်ၶဝ်ႈလႂ် မႃးပႂ်ႉ မႃးပႂ်ႉတွၼ်ႈႁပ်ႉ။ ႁဝ်းသမ်ႉၼၢၼ်းမႃးၼႆႉ ပေႃးထိုင် 12 မူင်း 1 မူင်း 2 မူင်းၼႆႉ ပေႃးတွင်ႉလႆႈၶဝ်ႈ တူဝ်ၼႆႉၼႃႇ တူဝ်ၶၼ်ႇထႃႇႁဝ်းၼႆႉ ၵေႃႈၶႂ်ႈၵိၼ်ၵေႃႈၵိၼ်ၼႃႇ တၢင်းၵိၼ်ဢၼ်ၼၼ်ႉ ဢၼ်ႁဝ်းၵိၼ်ၵႂႃႇ ဢၼ်ႁဝ်းၵိၼ်လူင်းၵႂႃႇ ဢိုၼ်လူင်းၵႂႃႇၼႆႉ မၼ်းယူႇလႆႈ 5-6 ၼႃႇရီႇ 6 ၼႃႇရီႇ 7 ၼႃႇရီႇ တီႈၼမ်သုတ်းမၼ်း 10 ၼႃႇရီႇ 10 ၸူဝ်ႈမူင်း မွၵ်ႈၵႃႈၼႆႉၵူၺ်း။ ပေႃးယဝ်ႉၼႆ တူဝ်ႁဝ်းၼႆႉ မၼ်းယွၼ်းၵိၼ်ထႅင်ႈ။ ပေႃးမၼ်းယွၼ်းၵိၼ်ထႅင်ႈၼႆ ဢၼ်တၢင်းၵိၼ်ဢၼ်ၵဝ်ႇ ဢၼ်ၵိၼ်လူင်းဢႃႈ မိူဝ်ႈၵႆႈသမ်ႉၼႆႉ သမ်ႉလူဝ်ႇလႆႈထွၵ်ႇပႅတ်ႈ ၵႂႃႇထွၵ်ႇပႅတ်ႈ ၵႂႃႇၶိုၼ်ႈထၢင်ႇ ထွၵ်ႇပႅတ်ႈ။ ဢၼ်ဢွၵ်ႇမႃးၵေႃႈ ပဵၼ်ဢီႈသင် ပဵၼ်ဢၼ်တူႇဢၼ်မဵၼ် ဢၼ်တူႇဢၼ်မဵၼ်။ ႁဵတ်းၸိူင်ႉၼႆ သမ်ႉလူဝ်ႇလႆႈၵိၼ်ထႅင်ႈ။ ဢၼ်ၼၼ်ႉ ဢမ်ႇၸႂ်ႈ ယူႇဝၼ်းၼၼ်ႉ ဢမ်ႇၸႂ်ႈပွၵ်ႈလဵဝ် ဢမ်ႇၸႂ်ႈဝၼ်းလဵဝ် ဢမ်ႇၸႂ်ႈလိူၼ်လဵဝ်။ ႁဝ်းႁူႉယူႇ တၢင်းၵိၼ်ဢၼ်ႁဝ်းၵိၼ်ၼႆႉ တၢင်းၵိၼ်မၢင်ဢၼ် ႁဝ်းႁဵတ်းယၢပ်ႇႁႃယၢပ်ႇၵႂႃႇႁႃ မႃးယၢပ်ႇၶႃႈၵေႃႈ ပေႃးၵိၼ်ယဝ်ႉၼႆ မွၵ်ႈ 2-3 ၼႃႇရီႇ 4-5 ၼႃႇရီႇ မၼ်းတွင်ႉမႆႈၶိုၼ်းၼႃႇ။ ၵၢၵ်ႇၶၼ်ၼၼ်ႉ မီးၵႃႈၼၼ်ႉၼႃႇ။ ၵႂၢမ်းဢင်းၵိတ်ႉၶဝ် ပွင်ႇဝႃႈ expiry date ၼႆဝႃႇ။ Expiry date မၼ်းပွင်ႇဝႃႈ ဝၼ်းဢၼ်မူတ်းဢႃႇယုမၼ်းဝႃႈၼႃႇ၊ ဝၼ်းမူတ်းဢႃႇယု။ ၵႂၢမ်းထႆး ႁဝ်းလၢတ်ႈၵႂၢမ်းထႆး ၵႂၢမ်းထႆးဝႃႈ ဝၼ်းမူတ်းဢႃႇယုၼႃႇ။ ပေႃးပီႈၼွင်ႉတႆးထွမ်ႇမႃး တေႁူႉယူႇ။ မၼ်းမီးတၢင်းၵိၼ်ၼၼ်ႉ မၼ်းပဵၼ်ဝၼ်းၵၼ်ၼႃႇ၊ ပဵၼ်ၸူဝ်ႈမူင်း ပဵၼ်ၼႃႇရီႇမၼ်းၵႄႈ မၼ်းမူတ်းဢႃႇယု။ ၶဝ်ႈၽၵ်းဢၼ်ႁုင်ဝႆႉမိူဝ်ႈၵၢင်ၼႂ် ပေႃးထိုင်မႃး 6 ၶမ်ႈၼႆ တိုၵ်ႉလႆႈဝၼ်းၵူၺ်း၊ ယင်းပႆႇလႆႈဝၼ်း တိုၵ်ႉလႆႈၶိုင်ႈဝၼ်းၵူၺ်း။ ဢၼ်ၼႆႉသမ်ႉပေႃးမႃး ဢၼ်ၵေႃႈသမ်ႉပေႃးလီၵိၼ်။ ၵမ်းၼႆႉ သမ်ႉတူၺ်းထႅင်ႈလူး ၶဝ်ၼင်ႈၸိူင်ႉၼႆၼႆႉ မိူဝ်ႈလဵဝ်ၼႆႉ မၼ်းၼင်ႈသေထွမ်ႇတြႃး ႁဝ်းၵေႃႈၵဵင်ႇၸႂ် ဢၼ်ၼႃႇ ပီႈၼွင်ႉ မႃးထွမ်ႇတြႃးၶဝ်ၼႃႇ လႆႈၼင်ႈၼႂ်းၵႃႈၽၢင် ပဵၼ်ၶၢဝ်းၵတ်း။ ၵူၺ်းၵႃႈ ဢမ်ႇၸႂ်ႈၼင်ႈၶၢဝ်းၵတ်း လႆႈၼင်ႈၼႂ်းႁိူၼ်းၼႃႇ ဢုၼ်ႇဢုၼ်ႇသေတႃႉၵေႃႈ ပေႃးၼင်ႈ 1 ၸူဝ်ႈမူင်းၼႆၼႆႉ ၼင်ႈ 1 ၼႃႇရီႇၼႆႉ မၼ်းၵူၼ်ႈၼႃႇ တူဝ်ႁဝ်းၼႆႉ မၼ်းၵူၼ်ႈ မၼ်းၵူၼ်ႈၼႆၶႃႈၼႃႇ လႆႈဝိၼ်ႇမႃးတၢင်းသၢႆႉ လႆႈဝိၼ်ႇၵႂႃႇတၢင်းၶႂႃ။ ဢၼ်ၼႆႉ တူဝ်ၶၼ်ႇထႃႇႁဝ်းၼႆႉ ပေႃးမႃးတူၺ်းဢၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈငိုၼ်း ဢမ်ႇၸႂ်ႈၶမ်း မၼ်းဢမ်ႇၸႂ်ႈၶမ်း မၼ်းပဵၼ်ဢၼ်ၸၢင်ႈလူႉၸၢင်ႈၽႅဝ်။ သိၼ်ထမ်းၵေႃႈ ၵူဝ်ဝူၼ်ႉၸုမ်ႈဝႃႈ တူဝ်ၶၼ်ႇထႃႇၼႆႉ ႁဝ်းၵေႃႈႁၵ်ႉၼႃႇ ၵူၺ်းၵႃႈ မၼ်းဢဝ်တၢင်းထဝ်ႈမႃးပၼ်ႁဝ်း မၼ်းဢဝ်တၢင်းၸဵပ်းမႃးပၼ်ႁဝ်း ဢဝ်တၢင်းတွင်ႉမႆႈၶဝ်ႈမႃးပၼ်ႁဝ်း ဢဝ်တၢင်းတၢႆမႃးပၼ်ႁဝ်း။ တူဝ်ၶၼ်ႇထႃႇဢၼ်ၼႆႉ တူဝ်ၵႃႇယႁဝ်းၼႆႉ ဢၼ်ၼႆႉပဵၼ်ၵူမ်ႇ ဢၼ်ပဵၼ်ၵူမ်ႇထႅင်ႈဢၼ် ၸႂ်ႁဝ်းၼႆႉၼႆႉ ပေႃးယူႇၸိူင်ႉၼႆ မၼ်းၵေႃႈၸၢင်ႈပဵၼ်ၵူမ်ႇ။ ၵူမ်ႇဢၼ်ၼၼ်ႉ ႁွင်ႉဝႃႈ ၸႂ်ၵိလေႇသႃႇ ၸႂ်ၵိလေႇသႃႇ။ ပေႃးယူႇ ၵမ်ႈၽွင်ႈႁၵ်ႉၵၼ် ႁၵ်ႉၵၼ်သေလႄႈ ယူႇၸွမ်းၵၼ် ပဵၼ်ၽူဝ်ပဵၼ်မေးၵၼ် ႁိုင်မႃး ၽိတ်းၽႅၵ်ႇၵၼ်ၵေႃႈမီး ၸႃႉၵၼ်ၵေႃႈမီး ၵႂၢမ်းၵႂၢမ်းလင်ၵၼ်ၵေႃႈမီး။ မၢင်ပွၵ်ႈသမ်ႉ ၸႂ်ႁဝ်းၼႆႉ မီးၵႃးလမ်းၼိုင်ႈယဝ်ႉ ၶႂ်ႈႁႃထႅင်ႈလမ်းၼိုင်ႈ၊ မီးႁိူၼ်းၼိုင်ႈ လင်ၼိုင်ႈယဝ်ႉ ၶႂ်ႈၵႂႃႇႁႃထႅင်ႈလင်ၼိုင်ႈ။ လေႃးၽမၼ်းၼမ်မႃးၼႆလႄႈ ၶိုၼ်းပၼ်ၶိုၼ်းတုၵ်ႉၶ။ မၢင်ပွၵ်ႈသမ်ႉ ဢမ်ႇၸႂ်ႈၸိူင်ႉၼႆ၊ ပေႃးႁၼ်ပိူၼ်ႈမီးႁိူၼ်းလီလီ ႁိူၼ်းယႂ်ႇယႂ်ႇ ႁၼ်ပိူၼ်ႈမီးၵႃးလီလီၼႆ ၼႂ်းၸႂ်ၼႆႉသမ်ႉ သီႇၵေႇ သီႇၵေႇႁဵတ်ႇတႃႇ ဢမ်ႇသိူဝ်းၸႂ်တူၺ်း ဢမ်ႇသိူဝ်းၸႂ် ႁၼ်ပိူၼ်ႈမီးငိုၼ်းမီးၶမ်း ဢမ်ႇသိူဝ်းၸႂ် ပဵၼ် ဢၼ်ပႃႇလိႁွင်ႉဝႃႈ ဢိတ်ႉသႃႇမတ်ႉသရိယၼႆႉ ပဵၼ်ၸႂ်သီႇၵေႇပိူၼ်ႈ၊ ၵႂၢမ်းဢင်းၵိတ်ႉႁွင်ႉဝႃႈ jealousy။ ပေႃးၸိူင်ႉၼႆပဵၼ်မႃးၼႆ ဢၼ်ၼႆႉၵေႃႈသမ်ႉ မၼ်းမိူၼ်ၵူမ်ႇမၼ်းၼႃႇ၊ ၸႂ်ႁဝ်းၼႆႉ မိူၼ်ၵူမ်ႇၶႃႈၼႃႇ၊ မိူၼ်ၵူမ်ႇၶႃႈ။ မၢင်ပွၵ်ႈသမ်ႉ ၸႂ်လမ် ၸႂ်လမ်ငၢႆႈ ၸႂ်ပွတ်းငၢႆႈ ၸႂ်ၸႃႉငၢႆႈ။ ပေႃးၸႂ်ၸႃႉမႃးၼႆ ႁဝ်းၵေႃႈ မၼ်းသိူဝ်းၸႂ်။ ၸႂ်ၸႃႉၼႆႉ ၸႂ်တေႃးသၼႆႉ ဢၼ်ၼႆႉၵေႃႈ မိူၼ်ၵူမ်ႇမၼ်း မိူၼ်ၵူမ်ႇမၼ်း။ မၢင်ပွၵ်ႈသမ်ႉ မီးၸႂ်ၵူဝ်ၼႃႇ၊ ႁဝ်းၸၢင်ႈမီးၸႂ်ၵူဝ်၊ ႁဝ်းဢမ်ႇႁူႉဢၼ်တႄႉမၼ်းသေ ႁဝ်းၸႂ်ၵူဝ်။ မၢင်ပွၵ်ႈၵေႃႈ ယုမ်ႇငၢႆႈသေလႄႈ ၸႂ်ၵူဝ်။ ၸႂ်ၵူဝ်ၼၼ်ႉၵေႃႈ ပဵၼ်ၸႂ်တေႃးသမိူၼ်ၵဝ်ႇ။ ဢၼ်လၢတ်ႈမႃးၸိူဝ်းၼႆႉ လေႃးၽ တေႃးသ မႃႇၼ ၸိူဝ်းၼႆႉ ဢၼ်ၶေႉၶဵင်ႇၵၼ် မႃႇၼ ၸိူဝ်းၼႆႉ ပေႃးဝႃႈမၼ်းမီး မႃးမီးၼႂ်းၸႂ်ႁဝ်းၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၼႆႉ ပဵၼ်ၵူဝ်မႃးလႄႈ။ ၵူၺ်းၵႃႈ ပုတ်ႉထၽြႃးပဵၼ်ၸဝ်ႈဝႃႈ ၵူမ်ႇၸိူဝ်းၼႆႉ ဢၼ်ႁွင်ႉဝႃႈတုၵ်ႉၶၼႆႉ ယႃႇပေၵူဝ်မၼ်းၼႃႇ၊ ယႃႇပေၵူဝ် ပေၵူဝ်မၼ်း။ သမ်ႉယႃႇပေၽိတ်းမၼ်းဝႃႈ၊ ယႃႇပေၵႂႃႇၽိတ်းမၼ်း၊ ယႃႇပေၵႂႃႇၽိတ်းလေႃးၽ ယႃႇပေၵႂႃႇၽိတ်းတေႃးသ ယႃႇပေၵႂႃႇသႄႉၼႄးမၼ်း၊ ယႃႇပေၵႂႃႇသႄႉၼႄးမၼ်း၊ ယႃႇပေပၢႆႈမၼ်း။ သမ်ႉတေလႆႈႁဵတ်းၸိူင်ႉႁိုဝ် ပေႃးပဵၼ်ၼၼ် မိူၼ်ၸိူင်ႉၼင်ႇ မေႃၼႆႉ ယူႇၸွမ်းၵူမ်ႇ ယူႇၸွမ်းဢုင် ၼႃႇ ဢဝ်ႁႅင်းတီႈဢုင်မႃးလႄႈ ၶိုၼ်ႈမႃး တေႃႇပေႃးပူၼ်ႉဢုင် တေႃႇပေႃးပူၼ်ႉၼမ်ႉ။ ၸႂ်ႁဝ်းၼႆႉၵေႃႈ လႆႈႁဵတ်းၸိူင်ႉၼၼ်ၼင်ႇၵဝ်ႇဢႃႈ။ တေတူၺ်း တေလႆႈဢဝ်သတိ ၶိုၼ်ႈမႃးတူၺ်း ၶိုၼ်ႈမႃးၶိုၼ်းတူၺ်း ၶိုၼ်းတူဝ်ၶၼ်ႇထႃႇႁဝ်းၼႆႉ ၵမ်းၵမ်းပူၼ်ႉႁေ ၵမ်းၵမ်းၸဵပ်းႁေ ၵမ်းၶႂ်ႈၼွၼ်းႁေ ၵမ်းမႃးသမ်ႉ မဵၼ်ႁေ လႆႈသုၵ်ႈလႆႈသီပၼ်ႁေ ၵမ်းမႃးတွင်ႉမႆႈႁေ တူဝ်ၶၼ်ႇထႃႇဢၼ် ယွၼ်းယူႇသေႇသေႇ တုၵ်းယွၼ်းယူႇသေႇသေႇၼႆႉ ဢၼ်ၼႆႉ ယႃႇပေၵႂႃႇၽိတ်းမၼ်း ယႃႇပေၵႂႃႇၸႃႉမၼ်း။ ပေႃးထိုင်ၶၢဝ်းၵိၼ်ၼႆၵေႃႈ မီးၸႂ်မဵတ်ႉတႃႇသေ လဵင်ႉမၼ်း။ ပေႃးထိုင်ၶၢဝ်းၼွၼ်းၼႆၵေႃႈ မီးမဵတ်ႉတႃႇသေ တူၺ်းထိုင်တူဝ်ႁဝ်းၼႆႉ ၼွၼ်းပၼ် ယင်ႉပၼ် ၼႃႇ ယင်ႉႁိူဝ်ႉယင်ႉမွႆႈ မီးမဵတ်ႉတႃႇတူဝ်ႁဝ်း။ ပေႃးႁဝ်းမီးမဵတ်ႉတႃႇတူဝ်ၼၼ်ႉ ပွင်ႇဝႃႈ မေႃယူႇၸွမ်းတူဝ်ႁဝ်း မေႃယူႇၸွမ်းတူဝ်ႁဝ်း။ ပေႃးဝႃႈၵတ်းၼႆၵေႃႈ သႂ်ႇသိူဝ်ႈဢုၼ်ႇပၼ်ႁေ ၼၼ်ႉၸိူင်ႉၼႆ။ ဢၼ်ၼၼ်ႉၼႆႉ မီးမဵတ်ႉတႃႇၼႂ်းတူဝ်ႁဝ်း၊ တေလႆႈမီးၵရုၼႃႇ မီးမဵတ်ႉတႃႇၼႂ်းတူဝ် တေဢီးလူတူဝ်ႁဝ်း တေလႆႈသီးလူတူဝ်ႁဝ်း။ ၸႂ်ႁဝ်းၼႃႇ သမ်ႉတေႁဵတ်းၸိူင်ႉႁိုဝ်ၼႆ ၸႂ်ႁဝ်းၼႆႉၵေႃႈ ၸိူင်ႉၼၼ်ၼင်ႇၵဝ်ႇဢႃႈ။ ပေႃးဝႃႈမၼ်းၸႃႉမႃးၼႆ ယႃႇပေၵႂႃႇၽိတ်းမၼ်းဝႃႈ ဢႃႈ ၵဝ်ၼႆႉတိုၵ်ႉပဵၼ်ၵူၼ်းၸႂ်ၸႃးယူႇလူးၼႆၼႆ ၵဝ်ၼႆႉဢမ်ႇလႆႈၵိၼ် ၵဝ်ၼႆႉယၢမ်ႈၼႃႇ ၵဝ်ၼႆႉပဵၼ်ၵူၼ်းပဵၼ်ၸိူင်ႉၼၼ်ၸိူင်ႉၼၼ်။ ပေႃးဝႃႈၸိူင်ႉၼၼ် ပွင်ႇဝႃႈၶိုၼ်းၽိတ်းၶိုၼ်းတူဝ်ႁဝ်း။ မိူဝ်ႈႁဝ်းမီးၸႂ်တေႃးသ မိူဝ်ႈၸႂ်တေႃးသဢွၵ်ႇမႃးၼၼ်ႉ တေလႆႈႁဵတ်းႁိုဝ် တေလႆႈဢဝ်သတိၼႆႉ မႃးယိပ်းတူၺ်း ဢဝ်သတိၼႆႉမႃးႁူႉ တေႃးသၼႆႉပဵၼ်ၵူမ်ႇ သတိၼႆႉပဵၼ်မွၵ်ႇမူဝ်။ သတိၼႆႉ တေလႆႈမႃးတူၺ်းတီႈလႂ်ၼႆ တေလႆႈမႃးတူၺ်းတူဝ်ႁဝ်း ဢၼ်ၸၢင်ႈလူႉၸၢင်ႈလႅဝ်ၼႆႉ ဢၼ်ၸၢင်ႈၸဵပ်းၸၢင်ႈသႅပ်ႇၼႆႉ။ ၵမ်းၼႆႉသမ်ႉ တေမႃးတူၺ်းၸႂ်ႁဝ်း ၸႂ်ဢီႈသင် ၸႂ်ဢၼ်ၽူင်ႉ ဢၼ်သၢၼ်ႈ ဢၼ်ပိဝ် ၸႂ်ဢၼ်ၸၢင်ႈထၢင်ႇထိူမ် ဢၼ်ၸၢင်ႈဝၢင်ႇဝိူဝ်ႈ ဢၼ်ၸၢင်ႈထၢင်ႇၽိတ်း ဢၼ်ၸိူဝ်းၼႆႉၼႆႉ ဢဝ်မႃးပဵၼ်ဢႃႇယုင်ႇတြႃးသေတူၺ်းၼႆႉ ဢႃႇယုင်ႇသတိသေတူၺ်း။ ပေႃးဝႃႈတူၺ်းၸိူင်ႉၼႆၼႆႉ သတိၼႆႉ မၼ်းတေႁႅင်းမႃး ႁႅင်းမႃး မၼ်းပွင်ႇဝႃႈ မၼ်းတေၶိုၼ်ႈၵႂႃႇ သတိတေၶိုၼ်ႈမႃး။ တူၺ်းၸႂ်သတိ မႃးတူၺ်းၸႂ် သတိၶိုၼ်ႈၵႂႃႇ သတိမႃးတူၺ်းတူဝ်ႁဝ်းၶိုၼ်ႈၵႂႃႇ။ သတိဢၼ်မႃးတူၺ်းတူဝ်ၼႆႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇ။ သတိဢၼ်တူၺ်းၸႂ်ၼႆႉ ႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ။ သတိဢၼ်တူၺ်းၸဵပ်းတူၺ်းသႅပ်ႇၼႆႉ ႁွင်ႉဝႃႈ ဝေႇတၼႃႇၼုပသ်သၼႃႇ။ ပေႃးတူၺ်းၵႂႃႇတူၺ်းၶိုၼ်း တူၺ်းၼမ်တိၵ်းတိၵ်းၼႆၼႆႉ မၼ်းတေႁၼ်ဢီႈသင် တေႁၼ်သၽႃႇဝတြႃးမၼ်း။ ပေႃးႁၼ်သၽႃႇဝတြႃးမၼ်း ဢၼ်ပဵၼ်တႄႉမီးတႄႉမၼ်းၼႆႉ ဢၼ်ၼႆႉပဵၼ်ထမ်ႇမႃႇၼုပသ်သၼႃႇ။ ဢၼ်ၼႆႉႁွင်ႉဝႃႈ သတိပထၢၼ်ႇသီႇဢၼ်။ ပေႃးႁၼ်ဢၼ်ၼၼ်ႉၼႆၼႆႉ ၸႂ်ႁဝ်းၼႆႉ မၼ်းမိူၼ်မွၵ်ႇမူဝ်ႁေ ဢၼ်ၶိုၼ်ႈပူၼ်ႉဢုင် ပူၼ်ႉဢုင် ႁၢမ်ႈတၢင်းပူၼ်ႉၼမ်ႉ လမ်းၵေႃႈဢမ်ႇယမ်မၼ်းယဝ်ႉ ဢုင်ၵေႃႈဢမ်ႇၵႂႃႇၵိူဝ်းမၼ်း ဢမ်ႇၵႂႃႇၵူဝ်းမၼ်းယဝ်ႉ။ ပဵၼ်ၸိူင်ႉၼၼ်ၼင်ႇၵဝ်ႇ ၸဝ်ႈၵေႃႉဢၼ်မီးသတိတြႃးသေႇသေႇၼၼ်ႉၼႆႉ ပေႃးမႃးတူၺ်းတူဝ် တူဝ်ၼႆႉႁိုဝ်ၵေႃႈ ၸႂ်ၼႆႉဢမ်ႇႁိုဝ်ၸွမ်း ၼႃႇ။ တူဝ်ၼႆႉႁႅင်းဢူၼ်ႈၵႂႃႇၵေႃႈ ၸႂ်ၼႆႉဢမ်ႇဢူၼ်ႈ၊ ၸႂ်ၼႆႉဢမ်ႇဢူၼ်ႈ။ ပေႃးဢႃႇယုယႂ်ႇမႃး သၢၵ်ႈယႂ်ႇမႃး ပေႃးၶူၼ်ႁူဝ်ႁွၵ်ႇမႃးၼႆ ဢၼ်ၼႆႉ ၶူၼ်ႁူဝ်ႁွၵ်ႇၼႆႉပဵၼ်ၵူမ်ႇ၊ ၵူၺ်းၵႃႈ ပေႃးဝႃႈၸႂ်ႁဝ်းၼႆႉ မႃးတူၺ်း ဢဝ်သတိမႃးတူၺ်းၼႆ ၶူၼ်ႁူဝ်ႁွၵ်ႇၵႂႃႇၵေႃႈ ၸႂ်ႁဝ်းၼႆႉ မၼ်းဢမ်ႇၸႃႉ မၼ်းဢမ်ႇၼႅင်ႇ မၼ်းဢမ်ႇၼႅင်ႇၸႂ်။ မၼ်းၼႅင်ႈၸႂ် မၼ်းလႆႈယၢပ်ႇ မၼ်းလႆႈယၢပ်ႇၸႂ် မၼ်းလႆႈတုၵ်ႉၶၸႂ်။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ မွၵ်ႇမူဝ်ၼႆႉ မၼ်းၶိုၼ်ႈပူၼ်ႉ ဢုင် ၶိုၼ်ႈပူၼ်ႉၼမ်ႉပႃႇ။ ဢၼ်ၼႆႉပဵၼ်လၢႆးဢၼ်ပုတ်ႉထၽြႃးပဵၼ်ၸဝ်ႈသွၼ်ဝႆႉ။ ဢၼ်ႁဝ်းလၢတ်ႈၼႆႉ ႁဝ်းဢမ်ႇၸႂ်ႈလႄႈဝႃႈ ဢဝ်ၼႂ်းလိၵ်ႈပိတၵၢတ်ႈလၢတ်ႈဢၼ်လဵဝ်ၼႃႇ။ ဢၼ်ႁဝ်းလၢတ်ႈၽၢႆႇတႆးၼႆႉ ဢမ်ႇၸႂ်ႈၽြႃးပႃႇလိ။ ႁဝ်းဢဝ်ယင်းဢၼ်ပဵၼ် ၵူၼ်းမိူင်းၼွၵ်ႈၶဝ်တႅမ်ႈဝႆႉၼၼ်ႉၼႆႉ ပပ်ႉဢၼ်ၼႆႉ ႁွင်ႉဝႃႈ Buddha's Brain ၼႆႉ ပဵၼ်ဢွၵ်ႇဢႅပ်ႇပုတ်ႉထၽြႃးပဵၼ်ၸဝ်ႈ ဢွၵ်ႇဢႅပ်ႇၽြႃးပဵၼ် ၶဝ်တူၺ်းၼႆႉ ၶဝ်တႅမ်ႈ ၶဝ်မႃးၼင်ႈတြႃးၼႃႇ။ ၵူၼ်းၵေႃႉဢၼ်တႅမ်ႈၼႆႉ ပဵၼ်ၵူၼ်းမႃးၵၼ်ၼႃႇ ၼင်ႈတြႃး ၼင်ႈၵၢၼ်ၼႆႉ ပဵၼ် 30 ပီပၢႆ။ ပိူၼ်ႈသမ်ႉပဵၼ်သြႃႇတီႈ ပဵၼ်ဢႃႇၸၢၼ်ႇ ပဵၼ်သြႃႇတီႈၸၼ်ႉၸွမ်ၼႃႇ တၵ်ႉၵသူဝ်ႇ ၶႄႇလီႇၾေႃးၼီးယႃး။ ပိူၼ်ႈသမ်ႉလဵပ်ႈႁဵၼ်းၽၢႆႇဢွၵ်ႇဢႅပ်ႇ ဢွၵ်ႇဢႅပ်ႇၵူၼ်းႁဝ်းၼႆႉ သွင်ဢၼ်။ ဢၼ်ၼိုင်ႈၼႆႉ ပိူၼ်ႈႁူႉ ပိူၼ်ႈလူင်ႉလႅၼ်ႇၽၢႆႇထမ်ႇမ ၽၢႆႇတြႃး ႁဵတ်းမႃး 30 ပီပၢႆ။ ဢၼ်ၼႆႉပဵၼ်ၵူၼ်းၼႃႈၽိူၵ်ႇၼႆႉ။ ထႅင်ႈၽၢႆႇၼၼ်ႉ ပိူၼ်ႈႁမ်ႉလူင်ႉလႅၼ်ႇ ပိူၼ်ႈႁူႉလိုၵ်ႉ လွင်ႈဢွၵ်ႇဢႅပ်ႇၵူၼ်းႁဝ်းၼႆႉ ပိူၼ်ႈဢဝ်သွင်ဢၼ်ၼႆႉ တၢင်းႁူႉသွင်ဢၼ်ၼႆႉ ဢဝ်မႃးငူပ်ႉငီႉ။ မီးထႅင်ႈပပ်ႉၼိုင်ႈ ဢၼ်ၼႆႉႁဝ်းဢမ်ႇမီး ႁဝ်းဢမ်ႇလႆႈႁၢင်ႈႁႅၼ်း ပရူဝ်ႇၵျႅၵ်ႉ ထႅင်ႈသေၼႆႉ။ ပပ်ႉဢၼ်ၼႆႉ ပပ်ႉလႅင်လႅင်ၼႆႉၼႃႇ ဢၼ်ၼႆႉ ႁွင်ႉဝႃႈ Siddhartha's Brain ၼႆႉ ဢွၵ်ႇဢႅပ်ႇၸဝ်ႈသိတ်ႉထၢတ်ႈၸႃႉၼႃႇ။ သိတ်ႉထၢတ်ႈ ဢွၵ်ႇဢႅပ်ႇၸဝ်ႈသိတ်ႉထၢတ်ႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၸိူင်ႉၼႆတႅမ်ႈၼၼ်ႉၶဝ် ပဵၼ်တႆးပိူၼ်ႈ ပဵၼ်ၸိူင်ႉၶဝ်တႅမ်ႈ။ ၼႂ်းပေႃႈလဵင်ႉမႄႈလဵင်ႉၶဝ် ယူႇၵႆၵႆတူၺ်းမၼ်းႁၼ်။ ဢၼ်ၼႆႉပဵၼ်ႁၢင်ႈႁူဝ်ၽြႃးပဵၼ်ၸဝ်ႈႁေ မီးႁၢင်ႈဢၼ် ႁၢင်ႈသၢႆဝႆႉဢႃႈ ဢၼ်ပိူၼ်ႈၸၢမ်းၼႂ်းထတ်းၶူၺ်းၶၼ်ၸိူဝ်းၼၼ်ႉ သၼ်ႇတႃႇၶၼ် ဢၼ်လႅပ်ႈ ပိူၼ်ႈႁွင်ႉဝႃႈလႅပ်ႈ ဢၼ်ပိူၼ်ႈၸၢမ်းတီႈၸၼ်ႉၸွမ် ဢဝ်ၸိူဝ်းၼၼ်ႉၼႆႉသႂ်ႇတီႈၼၼ်ႈ။ ၶဝ်ဝႃႈၼႆ ပေႃးဝႃႈ မႃးတူၺ်း မႃးလဵပ်ႈႁဵၼ်းတူၺ်း ဢွၵ်ႇဢႅပ်ႇၵူၼ်းႁဝ်း ၵူၼ်းဢၼ်ၸႂ်သုၵ်ႉၼမ် ၵူၼ်းဢၼ်ၶႂ်ႈၽိတ်းၵၼ် ၸိူဝ်းၼႆႉလႄႈ ဢၼ်ယႅၵ်ႈထၢတ်ႈပုင်ႇဝႆႉ ပေႃးၶႅပ်းႁၢင်ႈဝႆႉ ဢွၵ်ႇဢႅပ်ႇၶဝ်ၼႆႉ ၵမ်းၼႆႉသမ်ႉ ဢွၵ်ႇၵႂႃႇတႅၵ်ႈတူၺ်း ၵူၼ်းဢၼ်ၼင်ႈၵၢၼ်ၼင်ႈတြႃး မွၵ်ႈ 10 ဝၼ်း ၵႂႃႇတႅၵ်ႈတူၺ်း ၵူၼ်းဢၼ်ၼင်ႈ 30 ဝၼ်း ဢၼ်ၼင်ႈ 1 ပီ ဢၼ်ၼင်ႈ 2 ပီ ၵမ်ႈၽွင်ႈၼင်ႈ 10 ပီ ဢွၵ်ႇဢႅပ်ႇမၼ်း ပိူင်ႈၵၼ်ၵႂႃႇ။ ၵူၼ်းဢၼ်တိုၵ်ႉမေႃၸႂ်လမ် ဢၼ်မေႃၸႂ်ၸႃႉ ဢၼ်မေႃၸႂ်ပွတ်းၼႃႇ ၸႂ်ပွတ်း ၸႂ်ၵူဝ် ၸႂ်ႁေၸိူဝ်းၼႆႉ ဢွၵ်ႇဢႅပ်ႇၶဝ်ၼႆႉ မၼ်းႁဵတ်းၵၢၼ်ဢၼ်တၢင်းလင်ၼႆႉဝႃႈ ပွတ်းတၢင်းလင်ၼႆႉ ပႃႈတၢင်းလင်ၼႆႉ ဢၼ်ႁဵတ်းၵၢၼ်ၼႆႉ ပေႃးဝႃႈၶဝ်မေႃၸႂ်လမ်ယဝ်ႉ ၶႂ်ႈပဵၼ်ၸိူင်ႉႁိုဝ်ပဵၼ်ၼႃႇ၊ တူဝ်ၶၼ်ႇထႃႇၼႆႉ ၶႂ်ႈပဵၼ်ၸိူင်ႉႁိုဝ်ပဵၼ်၊ တၢင်းၼွၵ်ႈၼႆႉ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ဝႃႈ၊ မၼ်းၶႂ်ႈယၢပ်ႇၸိူင်ႉႁိုဝ်ယၢပ်ႇ၊ မၢင်ပွၵ်ႈၼႆႉ လႆႈပၢႆႈၽေး လႆႈၶၢႆႉႁိူၼ်းၶၢႆႉယေးသေ မၢင်ပွၵ်ႈၵေႃႈ ႁႃၵိၼ် ႁႃယႅမ်ႉသေၼႆႉ ယၢပ်ႇယၢၼ်ၶၢၼ်ၸႂ်ၵေႃႈမီး။ ပဵၼ်ၸိူင်ႉႁိုဝ်ၵေႃႈလီဢႃႈ၊ ပဵၼ်ႁိုဝ်ၵေႃႈလီ၊ ၸႂ်ၶဝ်ၼႆႉ မၼ်းဢမ်ႇတူၵ်း၊ ၸႂ်ၼႆႉမၼ်းဢမ်ႇတူၵ်း၊ ၸႂ်ၼႆႉမၼ်းၼိမ်ဝႆႉ၊ ၸႂ်ၼႆႉမၼ်းၼိမ်ဝႆႉ၊ ၸႂ်မၼ်းၼိမ် ၵႃႈၵမ်းၼႆႉသမ်ႉ ၵူၼ်းဢၼ်ယူႇႁိမ်းႁွမ်းၶဝ်ၸိူဝ်းၼႆႉ ၵူၼ်းဢၼ်မီးတုၵ်ႉၶမိူၼ်ၶဝ်ၼႆႉၵေႃႈ ၶဝ်ၵေႃႈမေႃဝူၼ်ႉထိုင်ၵၼ်၊ မေႃဝူၼ်ႉထိုင်ၵၼ်။ ဢၼ်ၸိူဝ်းၼၼ်ႉၼႆႉ မိူၼ်မွၵ်ႇမူဝ် ၵူၼ်းၸိူဝ်းၼၼ်ႉ၊ ၵူၼ်းၸိူဝ်းၼၼ်ႉသမ်ႉ ပေႃးဝႃႈၶဝ် ပေႃးမႃးတူၺ်းဢွၵ်ႇဢႅၵ်ႇၶဝ်ၼႆႉၼႆ ပဵၼ်ဢွၵ်ႇဢႅၵ်ႇတၢင်းၼႃႈၼႆႉ ပႃႈၼႃႈၼႆႉ ဢၼ်ႁဵတ်းၵၢၼ်ၼႆႉ ၵႂၢမ်းဢင်းၵိတ်ႉ ဢၼ်ပႃႈၼႃႈၼႆႉ ႁွင်ႉဝႃႈ hippocampus ၼႃႇ တၢင်းၼႃႈၼႃႇ၊ prefrontal cortex ၼႆၵေႃႈဝႃႈ တၢင်းၼႃႈ။ ဢၼ်မိူၼ်ၸိူင်ႉၼင်ႇဢုင်ၼႃႇ၊ မိူၼ်ၸိူင်ႉၼင်ႇဢုင် ဢွၵ်ႇဢႅၵ်ႇဢၼ်ၼၼ်ႉသမ်ႉ ႁွင်ႉဝႃႈ amygdala ၼႃႇ ပဵၼ်တၢင်းလင်ၼႃႇ။ ၶွပ်ႈပိူဝ်ႈၼၼ်လႄႈ ၼႂ်းၶမ်ႈၼႆႉ တြႃးႁဝ်း ဢၼ်ႁဝ်းၶႂ်ႈလၢတ်ႈၼႄ တၵႃႇပီႈၼွင်ႉ ပေႃႈမႄႈပီႈၼွင်ႉ ပေႃႈလဵင်ႉမႄႈလဵင်ႉႁဝ်းၶဝ်တင်းသဵင်ႈ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ်တင်းသဵင်ႈ တၵႃႇသတ်ႉထႃးႁဝ်းၶဝ်တင်းလၢႆ လႆႈဝႃႈၸိူင်ႉႁိုဝ်ၼႆ ပေႃးဢမ်ႇမီးမွၵ်ႇမူဝ် ပေႃးဢမ်ႇမီးဢုင်ၼႆ ဢမ်ႇမီးမွၵ်ႇမူဝ်လႆႈ၊ ပေႃးဢမ်ႇမီးတုၵ်ႉၶၼႆ ဢမ်ႇမီးတြႃးလႆႈ။ တူၺ်းတုၵ်ႉၶသေ ၸင်ႇလႆႈၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်လႄႈ ပုတ်ႉထၽြႃးပဵၼ်ၸဝ်ႈ ၸင်ႇလႆႈဝႃႈ မၢႆၼိုင်ႈၼႆႉ ပဵၼ်တုၵ်ႉၶသၸ်ႉၸႃႇ ဢၼ်တေလႆႈႁူႉ တုၵ်ႉၶၼႆႉ ၵူဝ်မၼ်းဢမ်ႇလႆႈ၊ လႅၼ်ႈပၢႆႈမၼ်းဢမ်ႇလႆႈ၊ ၽိတ်းမၼ်းၵေႃႈဢမ်ႇလႆႈ၊ ပေၽိတ်းမၼ်း ပေလႅၼ်ႈပၢႆႈမၼ်း ပေၵူဝ်မၼ်း။ သမ်ႉတေလႆႈႁဵတ်းသင် ပေႃးၼၼ် တေလႆႈပွင်ႇၸႂ်မၼ်းဝႃႈၼႃႇ။ ႁဝ်းဢမ်ႇပႆႇသႂ်ႇပႃႇလိသေၵမ်းၼႃႇ၊ ၵမ်းၼႆႉ ႁဝ်းယွၼ်းသႂ်ႇပႃႇလိဢိတ်းၼိုင်ႈၼႃႇ။ ၼႃႇ ဢွၼ်ႁွမ်းမိုဝ်းဝႆႉ ႁဝ်းတေလွတ်ႈပႃႇလိ ဢွၼ်ႁွမ်းမိုဝ်းဝႆႉၼႃႇ။ ပေႃးႁဝ်းလွတ်ႈပႃႇလိယဝ်ႉၼႆ ၼႆႉ ဢွၼ်သႃႇထုဢိတ်းၼႃႇ။ တံ ၶေႃ ပၼီတံ တုၵ်ႉၶံ ဢရိယသၸ်ႉၸံ ပရိၺ်ႇယန္တိ မေ ဘိၵ်ႉၶဝေ ပုပ်ႉပေ ဢၼၼုသ်ႉသုတေႇသု ထမ်ႇမေႇသု ၸၵ်ႉၶုံ ဢုတပႃႇတိ ၺႃႇၼံ ဢုတပႃႇတိ ပၺ်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ သႃႇထု။ ဢၼ်ၼႆႉ မႃးၼႂ်း ထမ်ႇမသၵ်ႉၵျႃႇသုတ်ႈၼႆႉၼႃႇ၊ မႃးၼႂ်းထမ်းတြႃးဢူးၽြႃးပဵၼ်ၸဝ်ႈ မၼ်းၸဝ်ႈဝႃႈၸိူင်ႉႁိုဝ်ၼႆ တုၵ်ႉၶၼႆႉ မီးတႄႉၼႃႇ၊ ဢုင်ၼႆႉ မီးတႄႉၼႃႇ။ မၢင်ပွၵ်ႈ ၽူဝ်မေးယူႇၸွမ်းၵၼ်တီႈႁိူၼ်း ႁုင်ၶဝ်ႈဢမ်ႇထုၵ်ႇသူပ်း ႁုင်ၶဝ်ႈၽၵ်းၼႃႇ ဢမ်ႇထုၵ်ႇသူပ်းၵေႃႈမီး၊ ဢမ်ႇထုၵ်ႇသူပ်းသေလႄႈ ၸႂ်ၼႆႉ မၼ်းၶႂ်ႈၸႃႉမႃးၵေႃႈမီး။ မၢင်ပွၵ်ႈမႃးၼႆႉ ၵႃႈၵၢၼ်ပွၵ်ႈမႃး တူၵ်းလိုၼ်းၵေႃႈမီး၊ မၢင်ပွၵ်ႈမႃး ၵႂႃႇႁဵၼ်းၵႂၢမ်းတၢင်းၼွၵ်ႈမႃး သမ်ႉမႃးလၢတ်ႈၼႄၵၼ် ႁႂ်ႈလႆႈထၢင်ႇၽိတ်းၵၼ် ၸိူဝ်းၼႆႉၵေႃႈမီး။ ဢၼ်ၸိူဝ်းၼၼ်ႉ ပဵၼ်ဢီႈသင် ပဵၼ်ဢုင်သင် ပေႃႈလဵင်ႉမႄႈလဵင်ႉၶဝ် ၼႂ်းႁိူၼ်းၵေႃႈမီးဢုင်။ မၢင်ပွၵ်ႈၼႆႉ သမ်ႉ ပေႃႈမႄႈတင်းလုၵ်ႈလၢင်းၼႆႉ ဢမ်ႇပွင်ႇၸႂ်ၵၼ်။ လုၵ်ႈလၢင်းၼႆႉ ၶႂ်ႈႁဵတ်းဢၼ်ၼၼ်ႉ ၶႂ်ႈႁဵတ်းဢၼ်ၼႆႉ ၶႂ်ႈၵႂႃႇတၢင်းၼႆႉ ၵႂႃႇတၢင်းၼၼ်ႉ ပႆတၢင်းၼႆႉ ပေႃႈမႄႈသမ်ႉ ဢမ်ႇၶႂ်ႈၵႂႃႇ ဢမ်ႇၶႂ်ႈပႆ မႆႈၸႂ် ဢၼ်ၼႆႉ လၢတ်ႈၼႆႉ ဢမ်ႇပွင်ႇၸႂ်ၵၼ်။ ၵမ်ႈၽွင်ႈ တေၽၼ်းၽိုၼ်းၵေႃႈ တေၽၼ်းၽိုၼ်းၼႆႉ တေၽၼ်းယၢဝ်းၵႃႈႁိုဝ် တေၽၼ်းပွတ်းၵႃႈႁိုဝ် ပေႃႈလႄႈတင်းလုၵ်ႈၸၢႆး တၢင်းႁၼ်ထိုင်ဢမ်ႇမိူၼ်ၵၼ်ၵေႃႈ ၸၢင်ႈၽိတ်းၵၼ် ၸၢင်ႈၸႃႉၸႂ်ၵၼ်။ ဢၼ်ၸိူဝ်းၼႆႉၼႆႉ ပေႃးၸိူင်ႉၼၼ်ပဵၼ်မႃးၼႆ ႁႂ်ႈပွင်ႇၸႂ်ဝႃႈ ၼႂ်းၸႂ်ႁဝ်းၼႆႉ မၼ်းမီးၵူမ်။ ဢၼ်ၼႆႉ ႁဝ်းတေလႆႈမုင်ႈမွင်းဝႆႉ။ ၵူမ်ၼႆႉ မီးၵူႈတီႈၵၼ်ၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းလုၵ်ႉမႃးၵူႈဝၼ်း ၵူႈဝၼ်း ႁဝ်းဢၢပ်ႇၼမ်ႉၵူႈဝၼ်းၼႆ ႁဝ်းႁၼ်ထိုင်ဝႃႈ တူဝ်ႁဝ်းၼႆႉ မၼ်းမူတ်းသႂ် ၵူၺ်းၼမ်ႉ ၸႂ်ႁဝ်းၼႆႉ ႁဝ်းဢမ်ႇလႆႈဢၢပ်ႇၼမ်ႉၵူႈဝၼ်း။ ပေႃးဢၢပ်ႇၼမ်ႉၵူႈဝၼ်း မိူၼ်ၸိူင်ႉၼႆ ႁဝ်းဢၢပ်ႇတူဝ်ႁဝ်းၼႆႉၼႃႇ ၸႂ်ၼႆႉ တေလႆႈဢဝ်သင်ဢၢပ်ႇ၊ တေလႆႈဢဝ်သတိမႃးဢၢပ်ႇ၊ တေလႆႈဢဝ်သမႃႇထိမႃးဢၢပ်ႇ၊ တေလႆႈဢဝ်တၢင်းပွင်ႇၸႂ်ပၺ်ႇၺႃႇၼႆႉမႃးဢၢပ်ႇ၊ တေလႆႈဢဝ်မဵတ်ႉတႃႇၼႆႉဢၢပ်ႇ၊ တေမီးမဵတ်ႉတႃႇၼႆႉ။ ပေႃးဢဝ်ၸိူဝ်းၼႆႉဢၢပ်ႇၼႆၼႆႉ ဢုင်ဢၼ်မီးၸိူဝ်းၼႆႉၵေႃႈ မၼ်းၵေႃႈဢမ်ႇမႃးၵိူဝ်ႁဝ်း ဢမ်ႇမႃးၵူဝ်ႁဝ်း။ ပေႃးမႃးၵိူဝ်မႃးၵူဝ်ၼႆ မႃးႁၢမ်းယၢင်ႇၵူဝ်ႁဝ်း မႃးၵိူဝ်ႁဝ်းၼႆၵေႃႈ ၵမ်းၼိုင်ႈဝႆႉ မၼ်းသုၵ်ႈၶိုၼ်းလႆႈ မၼ်းၸဵတ်ႉၶိုၼ်းလႆႈ။ မိူၼ်ၼၼ်ၼင်ႇၵဝ်ႇ ဢၼ်ၼႆႉ ႁဝ်းၶႂ်ႈဝႃႈၸိူင်ႉႁိုဝ်ၼႆ တုၵ်ႉၶၼႆႉ မီးၵူႈတီႈ၊ တီႈႁိူၼ်းၵေႃႈမီး၊ ၵႂႃႇႁႃငိုၼ်း ၵႂႃႇၵႃႉၵႂႃႇၶၢႆၼႆ တီႈၵႃႉတီႈၶၢႆၵေႃႈမီး၊ တီႈၵႃႉတီႈၶၢႆၵေႃႈမီး။ တေႃႇမိူဝ်ႈႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉ ၼႂ်းၶဝ်ႈၼႂ်းၽၵ်းၼႆႉ ယင်းမီးတုၵ်ႉၶ ယင်းမီးဢုင်ၼႃႇ။ ပေႃးဢုပမႃႇမၼ်းဝႃႈၵေႃႈ မီးဢုင်။ ၵွပ်ႈပိူဝ်ႈသင်ၼႆ မၢင်ပွၵ်ႈၼႆႉ ႁဝ်းၵိၼ်ၵႂႃႇၼႆႉ မိူၼ်ၸိူင်ႉၼင်ႇၶွင်ဝၢၼ်ၼႆႉ ဢၼ်ၼႆႉ မၼ်းမီးဝီႇတႃႇမိၼ်ႇသင် မၼ်းပဵၼ်ႁႅင်းသင် မၼ်းၵူၺ်းႁဵတ်းႁႂ်ႈ လိၼ်ႉႁဝ်းၼႆႉ ၸွႆးၵႂႃႇ ၸပ်းၵႂႃႇ တိတ်းၵႂႃႇၵူၺ်း ပဵၼ်ယိၼ်းမၼ်းၵႂႃႇၵူၺ်း မၼ်းပၼ်ႁႅင်းဢီႈသင်။ ဢၼ်ၼၼ်ႉၼႆႉ ပဵၼ်ၶဵၼ်တီႈတႄႉ။ သမ်ႉမီးထႅင်ႈ မၢင်ပွၵ်ႈၼႆႉ ႁဝ်းၵိၼ်ၼိူဝ်ႉၼမ်ၼႃႇ၊ မၢင်ပွၵ်ႈၼႆႉ ၵိၼ်ၼမ်ႉမၼ်းၼမ်ၼႃႇ၊ မၢင်ပွၵ်ႈၵိၼ်ၵိူဝ်ၼမ်ၼႃႇ။ ဢၼ်ၸိူဝ်းၼၼ်ႉၼႆႉ ဢၼ်ႁဝ်းလႆႈၵိၼ်ယူႇ ၵူႈဝၼ်းၵူႈဝၼ်း၊ မၢင်ပွၵ်ႈၼႆႉ ၵိၼ်ၵိူဝ်ဝၢၼ်ၼမ်ၼႃႇ၊ ဢၼ်ၵိၼ်ယူႇ ၵူႈဝၼ်းၵူႈဝၼ်းၼႆႉၵေႃႈ ပေႃးမၼ်းၼမ်ၼႃႇၼႆ ၵမ်းမႃးပဵၼ်မႃး လိူတ်ႈသုင်၊ ဢၼ်မၢၼ်ႈၶဝ်ဝႃႈ သွေးတိုးၼႆႉ လိူတ်ႈသုင် ပဵၼ်မႃး လိူတ်ႈ ပဵၼ်မႃး ယဵဝ်ႈဝၢၼ်၊ ၵႂၢမ်းထႆးၶဝ်ဝႃႈ ယဵဝ်ႈဝၢၼ်၊ ယဵဝ်ႈဝၢၼ်။ ဢၼ်ၼႆႉ မၢၼ်ႈၶဝ်ဝႃႈ သီးၶျူဝ်ႇ။ ပဵၼ်ၸိူင်ႉၼႆမႃး။ ဢၼ်ၼႆႉ မၼ်းပဵၼ်တီႈလႂ်မႃး၊ ပဵၼ်တီႈတၢင်းၵိၼ်မႃး။ တၢင်းၵိၼ်ဢၼ်ပဵၼ်ႁႅင်းႁဝ်းၼႆႉ ဢၼ်ၼၼ်ႉ ၼႂ်းၼႆႉၼႆႉ မၼ်းမီး ဢၼ်တေမီးၶဵၼ်ဝႆႉ။ ၵွပ်ႈပိူဝ်ႈၼၼ်ၼႃႇ တေလႆႈမီးသတိသေႇသေႇၼေႃႈ။ ၵိၼ်သင်ၵေႃႈ ႁႂ်ႈမၼ်းမီးသတိ။ ၵူၼ်း ဢုင်ဢၼ်ဝႃႈၼႆႉ မၼ်းမီးၵူႈတီႈ တုၵ်ႉၶ မီးၵူႈတီႈၼႆ။ ၸႂ်တုၵ်ႉၶၼႆႉ ႁဝ်းဝႃႈ ၸႂ်တုၵ်ႉၶ ၼႂ်းတႆးၼင်ႇၵၼ်ၵေႃႈမီး။ ၶႂ်ႈပဵၼ်တႆးသင်ၵေႃႈပဵၼ်၊ ပဵၼ်တႆးလႅင်ၵေႃႈပဵၼ်၊ တႆးတႂ်ႈတႆးလႅင်ၵေႃႈမီး၊ တႆးလိူဝ် တႆးသႃၵေႃႈမီး။ ၼႂ်းၸႂ်ၼႆႉ မၼ်းမီးၵုမ်ႇဢႃႈ။ ဢၼ်ၼႆႉ ႁွင်ႉဝႃႈ ပုထုၸၼ်ႇ။ ပီႈၼွင်ႉၶၢင်ၵေႃႈမီး၊ ပီႈၼွင်ႉလီႇသူႇၵေႃႈမီး၊ ပီႈၼွင်ႉမၢၼ်ႈၵေႃႈမီး၊ ပီႈၼွင်ႉဢင်းၵိတ်ႉၵေႃႈမီး၊ ပီႈၼွင်ႉဢမေႇရိၵၼ်ႇ၊ ပီႈၼွင်ႉၶႄႇ၊ ပီႈၼွင်ႉၵလႃး၊ ပီႈၼွင်ႉၵျႃႇမၼ်ႇ မီးမူတ်း မီးမူတ်း။ တေပၢႆႈတုၵ်ႉၶသေ ၵႂႃႇယူႇမိူင်းဢင်းၵိတ်ႉၼႆႉ တီႈပုၼ်ႉ တုၵ်ႉၶၶဝ်ၵေႃႈၼမ်ၼႃႇ။ ႁဝ်းၵႂႃႇယူႇမႃးမိူင်းၶဝ်ၼႆႉ 23 ပီၼႆႉၼႃႇ လၢတ်ႈလွင်ႈတုၵ်ႉၶၼႆႉ မူတ်း မူတ်းသေပွၵ်ႈ။ မိူဝ်ႈၼႂ်း 10 လိူၼ်ၼႃႇ လိူၼ်ဢွၵ်ႇထူဝ်ႇပႃႇ ႁဝ်းၵႂႃႇႁေႃးတြႃးတီႈ UN ၼႃႇ ၼိုင်ႈၸႂ် ၼႂ်းပၢင်ၵုမ်ၶဝ် ႁဝ်းၵႂႃႇႁေႃးတြႃး ပဵၼ်ၵူၼ်း ပၼ်ၵူၼ်းႁဵတ်းၵၢၼ်တီႈၼၼ်ႈ။ ၶဝ်ဝႃႈ ဢူဝ်း သုၵ်ႉၸႂ်ၼႃႇၶႃႈ ႁဝ်းယူႇတီႈၼႆႈ ႁဵတ်းၵၢၼ်တီႈၼၼ်ႈ မိူင်းမၼ်း တင်းၵမ်ႇၽႃႇ မွၵ်ႈ 200 မိူင်း 200 ပၢႆမိူင်းၼႆႉ ၽႂ်ၽႂ်ၵေႃႈ ဢဝ်လွင်ႈၶႂ်ႈလႆႈမႃး ဢဝ်ပၼ်ႁႃ ဢဝ်ပျႃႉသၼႃႇလူင်းမႃး ပဵၼ်တီႈထဵင်ၵၼ်တႄႉတႄႉဝႃႈ ႁႂ်ႈႁဝ်းၼႆႉ ပေႃးႁဝ်းယူႇတၢင်းၼွၵ်ႈတူၺ်းၼႆႉ မၼ်းလီထၢင်ႇယႂ်ႇၼႃႇ၊ ၵႂႃႇတူၺ်းတီႈၼၼ်ႈၼႃႇ ပဵၼ်တီႈပိူၼ်ႈထဵင်ၵၼ်ၼႃႇ။ ၵႂႃႇတူၺ်းတီႈလႂ်ၵေႃႈ ၵူၺ်းမီးဢုင်လၢႆလၢႆဢႃႈ တီႈ UN တီႈၵုလသမၵ ပဵၼ်ဢုင်လၢႆလၢႆ။ ႁဝ်းၸင်ႇၵႂႃႇဝႃႈတီႈၶဝ် ႁႂ်ႈယူႇၸွမ်းသတိဝႃႈ ယႃႇပေယူႇမဝ်ယူႇမၢဝ်။ ပုတ်ႉထၽြႃးပဵၼ်ၸဝ်ႈဝႃႈ ယႃႇပေယူႇမဝ်ယူႇမၢဝ်။ ဢၼ်ၼႆႉပဵၼ်ငဝ်ႈၸိုင်ႈ ပဵၼ်ထႃႇၼၸူၵ်ႈ တင်းၵမ်ႇၽႃႇၼၼ်ႉၼႆႉ မၼ်းပွင်ႇဝႃႈ ပဵၼ်တီႈပိူၼ်ႈဢဝ်ပျႃႉသၼႃႇ ဢဝ်ပၼ်ႁႃတင်းၵမ်ႇၽႃႇၼႆႉ ဢဝ်မႃးတီႈၼႆႈ။ ၼႆ သူလူဝ်ႇလႆႈမုင်ႈမွင်းဝႆႉဢၼ်ၼၼ်ႉ၊ မုင်ႈမွင်းဝႆႉဝႃႈ မိူဝ်ႈလဵဝ်ၼႆႉ ႁဝ်းတိုၵ်ႉယဵပ်ႇၼႂ်းၵုမ်ႇ၊ ၵူၺ်းၵႃႈ ဢမ်ႇပဵၼ်သင်၊ ပေၵူဝ်မၼ်း၊ ပေလႅၼ်ႈပၢႆႈမၼ်း၊ ပေၽိတ်းမၼ်း။ သမ်ႉတေလႆႈႁဵတ်းၸိူင်ႉၼႆ။ တင်ႇ ၶေႃး ပၼိတင်ႇ တုၵ်ႉၶင်ႇ ဢရိယသၸ်ႉၸင်ႇ ပရိၺေႇယင်ႇ။ ၶေႃႈၵႂၢမ်းပရိၺေႇယင်ႇ ၵႂၢမ်းပႃႇလိၼႆႉ ပွင်ႇဝႃႈ တေလႆႈပွင်ႇၸႂ်ဝႃႈ၊ တေလႆႈပွင်ႇၸႂ်မၼ်းၼႃႇ။ ပေႃးပွင်ႇၸႂ်မၼ်းၼႆ မၼ်းပဵၼ်သင်ဢႃႈ။ မိူၼ်ၸိူင်ႉၼင်ႇ ၵူၼ်းၵေႃႉမၼ်းလႃႇႁဝ်းၼႃႇ၊ ပေႃးႁဝ်းဝႃႈ ၵူၼ်းၵေႃႉၼႆႉလႄႈ တေႃးသတိုၵ်ႉ ၼိၵ်ႈၸၢၵ်ႈမၼ်းဝႆႉသင် မၼ်း တေႃးသတိုၵ်ႉပေႉၵိၼ်မၼ်းၼႃႇ။ ပေႃးႁဝ်းႁၼ်ထိုင်ဝႃႈ တေႃးသတိုၵ်ႉပေႉၵိၼ်မၼ်း တေႃးသတိုၵ်ႉၼိၵ်ႈၸၢၵ်ႈမၼ်း ပေႃးၼႆၸိုင် ႁဝ်းဢမ်ႇၽိတ်းၸႂ်မၼ်းဢႃႈ။ လိူဝ်သေဢမ်ႇၽိတ်းၸႂ်မၼ်း ႁဝ်းယင်းၸၢင်ႈဢီးလူမၼ်းၵၼ်သႃႇ၊ ၸၢင်ႈဢီးလူမၼ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမေႃတူၺ်းၼႆႉ။ ဢၼ်မေႃတူၺ်းၸိူဝ်းၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိဝႃႈ right understanding။ မေႃတူၺ်းၸိူင်ႉၼႆ။ ဢၼ်ၼၼ်ႉ ဢၼ်မေႃပွင်ႇၸႂ်ၼႆႉ မေႃပွင်ႇၸႂ်တုၵ်ႉၶ မေႃယူႇၸွမ်းတုၵ်ႉၶၼႆႉ တုၵ်ႉၶၼႆႉ မၼ်းဢမ်ႇၵူဝ်ႁဝ်း မၼ်းဢမ်ႇၵိူဝ်ႁဝ်းယဝ်ႉ။ မိူၼ်ၸိူင်ႉၼင်ႇ မွၵ်ႇမူဝ်ၼႆႉ ႁၢၵ်ႈမၼ်းၼၼ်ႉ တိုၵ်ႉယူႇတီႈၼႂ်းဢုင်ယူႇ၊ ၵူၺ်းၵႃႈ ဢုင်ၼႆႉ ဢမ်ႇၵူဝ်မၼ်းၼႃႇ ဢမ်ႇၵိူဝ်မၼ်းၼႃႇ ဢမ်ႇတိတ်းမၼ်းၼႃႇ ဢမ်ႇၸပ်းမၼ်းၼႃႇ။ ႁဝ်းယူႇၼႂ်းလေႃးၵႃႉၼႆႉ တေလႆႈယူႇၸိူင်ႉၼႆ၊ တေလႆႈယူႇမိူၼ် မွၵ်ႇမူဝ်လႄႈတင်းဢုင် ယူႇၸွမ်းၵၼ်ၼၼ်ႉ။ မွၵ်ႇမူဝ်ၼႆႉၼႆႉ ပိုင်ႈဢိင်ႁႅင်းဢုင်ဢႃႈ၊ ၵူၺ်းၵႃႈ ဢမ်ႇပၼ်ဢုင်တိူဝ်ႉမၼ်းဢႃႈ။ ပေႃးပဵၼ်မွၵ်ႇမႃး မီးႁၢၵ်ႈမၼ်းၼႆႉ မွၵ်ႇၼၼ်ႉတိူဝ်ႉ၊ မွၵ်ႇၼၼ်ႉပဵၼ်ဢီႈသင်ၼၼ်ႉ ပဵၼ်ၸႂ်ႁူႉဢႃႈၼႃႇ၊ ၸႂ်ႁူႉ conscious mind ၼႆႉ ပဵၼ်ၸႂ်ႁူႉ၊ ၸႂ်ဢၼ်ႁူႉၼႆႉ ဝိၺ်ႇၺႃႇၼထၢတ်ႈၼႆႉ ဢမ်ႇပၼ် ဢၼ် လေႃးၽ တေႃးသ မႃးတိူဝ်ႉၼႆႉ ဢၼ်ၼၼ်ႉၼႆႉ ပဵၼ်မွၵ်ႇမူဝ် ဢၼ်ပူၼ်ႉဢုင်ပူၼ်ႉၼမ်ႉသေလႄႈ ၵီႈၼိူဝ်ၼမ်ႉယဝ်ႉ။ တၵႃႇ ပီႈၼွင်ႉသထႃးၶဝ် ၵူႈၵေႃႉၵူႈၵူၼ်း ပဵၼ်ပီႈၼွင်ႉတႆးမၢဝ်းၵေႃႈလီ တႆးလိူဝ်ၵေႃႈလီ တႆးသႃၵေႃႈလီ တႆးလႅင်ၵေႃႈလီ တႆးၶမ်းတီႈၵေႃႈလီ တႆးၵူႈမဵဝ်းမဵဝ်း တေလႆႈမုင်ႈမွင်းဝႆႉဝႃႈ ၼႂ်းလေႃးၵႃႉၼႆႉ မၼ်းပဵၼ်မီးဢုင် ပဵၼ်ဢုင်။ ပေႃးဝႃႈႁဝ်းပွင်ႇၸႂ်ၸိူင်ႉၼႆ ယူႇၸွမ်းဢုင် ႁႂ်ႈမၼ်းပဵၼ်ၼႃႇ တႆးၶမ်းတီႈ ၼင်ႇၵၼ်ၵေႃႈ ဢမ်ႇၽိတ်းၵၼ်ၼႆႉ၊ တႆးၶမ်းတီႈ တင်းတႆးလႅင်ၵေႃႈ ဢမ်ႇၽိတ်းၵၼ်ၼႆႉ၊ တႆးလႅင်တင်းတႆးလိူဝ်ၵေႃႈ ဢမ်ႇၽိတ်းၵၼ်ၼႆႉ၊ တႆးလိူဝ်တင်းတႆးသႃၵေႃႈ ဢမ်ႇၽိတ်းၵၼ်ၼႃႇ၊ တႄႉ ပီႈၼွင်ႉတႆးလႄႈတင်းပီႈၼွင်ႉၶၢင်ၵေႃႈ ဢမ်ႇၽိတ်းၵၼ်၊ ပီႈၼွင်ႉတႆးတင်းပီႈၼွင်ႉမၢၼ်ႈၵေႃႈ ဢမ်ႇၽိတ်းၵၼ်ၼႃႇ၊ ပီႈၼွင်ႉမၢၼ်ႈတင်းပီႈၼွင်ႉလီႇသူႇၵေႃႈ ဢမ်ႇၽိတ်းၵၼ်၊ ပုတ်ႉထၽႃႇသႃႇတင်းၶရိတ်ႉယၢၼ်ႇၵေႃႈ ဢမ်ႇၽိတ်းၵၼ်ၼႃႇ၊ ယူႇၸွမ်းၵၼ်လႄႈ မီးမဵတ်ႉတႃႇၼိူဝ်ၵၼ်။ ၼႆႉ မွၵ်ႇမေႃ ႁႂ်ႈမေႃယူႇၼႂ်းဢုင်၊ ၵူၺ်းၵႃႈ ယႃႇပေႁႂ်ႈဢုင် မႃးၵူဝ် ၼႃႇ မႃးတိူဝ်ႉ မႃးၸပ်း၊ ယႃႇ ယူႇၼႂ်းၼမ်ႉ ၵူၺ်းၵႃႈ ယႃႇပေႁႂ်ႈၼမ်ႉၼႆႉမႃးယမ်။ ၸႂ်ႁဝ်းၼႆႉၵေႃႈ ယူႇၸိူင်ႉၼၼ်။